မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈ ၸၢႆးယွတ်ႈၼုမ်ႇ တေမႃးထတ်းသၢင်တူၺ်း လွင်ႈၽွမ်ႉႁူမ်ႈတႆး တႆးၽႆးပိုင်ႈထွင်ႇပၼ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ဢဝ်ၼေႃႈ ပီႈၼွင်ႉတႆးၶႃႈ မႃးထွမ်ႇတူၺ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈတေမီးလွင်ႈထတ်းသၢင်ယူႇ သၢမ်ႁူဝ်ၶေႃႈၼႆႉၼေႃႈ။ ႁူဝ်ၶေႃႈထီႉၼိုင်ႈၼႆႉၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈၽွမ်ႉႁူမ်ႈၼႆႉၼေႃႈ။ ႁူဝ်ၶေႃႈထီႉသွင်ၼႆႉၼေႃႈ လွင်ႈပၢႆးပိင်ႇၺႃႇတႆးႁဝ်းၼႆႉၼေႃႈ။ ႁူဝ်ၶေႃႈထီႉသၢမ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၶွင်ပီႈၼွင်ႉတႆးႁဝ်းမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈၽွမ်ႉႁူမ်ႈမွၼ်းတၢင်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ပေႃးၶႃႈတေမႃးတူၺ်းၼႆႉၼေႃႈ လွင်ႈၽွမ်ႉႁူမ်ႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ ဢဝ်မႃး ႁဝ်းၶႃႈမႃးတူၺ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢွၼ်တၢင်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁၼ်ဝႃႈ မီးဝႆႉယူႇ သၢမ်မူႇ ယဝ်ႉၵေႃႈ သၢမ်ၸုမ်းၼႆႉၼေႃႈ။ ၸုမ်းထီႉၼိုင်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ လွႆတႆးလႅင်းၼႆႉၼေႃႈ။ ၸုမ်းထီႉသွင်ၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ။ ၸုမ်းထီႉသၢမ်ၼႆႉၼေႃႈ ပဵၼ်ဝႆႉၸုမ်း NDAA မိူင်းလႃး တပ်ႉသိုၵ်းမိူင်းလႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉပဵၼ်ဝႆႉယူႇ သၢမ်မူႇ ယဝ်ႉၵေႃႈ သၢမ်ၸုမ်းၼႆႉၼေႃႈ ဢမ်ႇပႆႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၼႆႉ တီႈတပ်ႉသိုၵ်းႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်ၼႆႉၼေႃႈ ႁႂ်ႈပေႃးပဵၼ်တပ်ႉသိုၵ်းဢၼ်လဵဝ်ၵၼ်လႄႈ ႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပဵၼ်တပ်ႉသိုၵ်းၸိုင်ႈတႆး ႁႂ်ႈပဵၼ်ၸုမ်းလဵဝ်ၵူၺ်းၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉ မီးဝႆႉယူႇ သၢမ်ၸုမ်း ယဝ်ႉၵေႃႈ သၢမ်ၸိုဝ်ႈၶႃႈ။ ႁဝ်းၶႃႈ လူဝ်ႇလႆႈႁဵတ်းႁႂ်ႈမၼ်းပဵၼ် ၸုမ်းလဵဝ်ၵူၺ်း ၸိုဝ်ႈလဵဝ်ၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ လိူၵ်ႈဢဝ်ၼေႃႈ တေၸႂ်ႉ တေတၢင်ႇၸိုဝ်ႈဝႃႈႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဢဝ်ႁင်းၵူၺ်းၼႆႉၼေႃႈ ဝႃႈ တေၶႂ်ႈတၢင်ႇၸိုဝ်ႈဝႃႈၸိူင်ႉႁိုဝ်ၼႆႉၼေႃႈ ႁႂ်ႈမၼ်းပဵၼ် တပ်ႉသိုၵ်းၸုမ်းလဵဝ် လႄႈၵေႃႈ မီးၸိုဝ်ႈဢၼ်လဵဝ်ၵူၺ်းၼႆႉၼေႃႈ။ ယႃႇႁႂ်ႈမၼ်းမိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ ပေႃးလၢတ်ႈတႄႉ မၼ်းငၢႆႈၼႆႉၼေႃႈ ၵူၺ်းၵႃႈ တႃႇတေႁဵတ်းသၢင်ႈၵႂႃႇၼၼ်ႉ မၼ်းယၢပ်ႇၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ပေႃးၶႃႈမႃးတူၺ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼႆႉၼေႃႈ မိူၼ်ၼင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇပီႈၼွင်ႉဝႃႉၶဝ်ၼႆႉၼေႃႈ ပိူၼ်ႈၵေႃႈမီး ပီႈၼွင်ႉဝႃႉ ပွတ်းၸၢၼ်းလႄႈ ပွတ်းႁွင်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ပိူၼ်ႈပဵၼ်မူႇလဵဝ် ၸုမ်းလဵဝ်ၵၼ်ၶႃႈ။ ဢမ်ႇလႆႈဝႃႈ တပ်ႉသိုၵ်းဝႃႉ ပွတ်းႁွင်ႇ ပဵၼ်ၸိုဝ်ႈဝႆႉထႅင်ႈၸုမ်းၼိုင်ႈၼႆႉၼေႃႈ၊ ပွတ်းၸၢၼ်း ၸိုဝ်ႈသမ်ႉဝႃႈထႅင်ႈၸုမ်းၼိုင်ႈၼႆႉၼေႃႈ၊ ဢမ်ႇပဵၼ်ၸိူင်ႉၼၼ်ၶႃႈ။ သိုၵ်းဝႃႉၼႆႉၼႆႉ ပဵၼ်ၸုမ်းလဵဝ် တူဝ်လဵဝ်ၵူၺ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ လူဝ်ႇလႆႈႁဵတ်းႁႂ်ႈမၼ်းမိူၼ်ၼင်ႇ တပ်ႉသိုၵ်းဝႃႉၶဝ်ၼႆႉၵေႃႈ တေလီတႄႉတႄႉၼႆႉၼေႃႈ။ ၵွပ်ႈဝႃႈ လွၵ်းလၢႆးပၢႆးဝူၼ်ႉလႄႈ လွၵ်းလၢႆးႁဵတ်းလၢႆးသၢင်ႈပိူၼ်ႈၵေႃႈ ၶိုၵ်ႉၶႅမ်ႉယူႇၼႆႉၼေႃႈ။ ၵွပ်ႈဝႃႈ သင်ဝႃႈပဵၼ်ၸုမ်းလဵဝ်ၵၼ် ပဵၼ်မူႇလဵဝ်ၵၼ်ၼႆႉၼေႃႈ လွင်ႈၸွႆႈထႅမ်ၵၼ် မၼ်းၵေႃႈတေငၢႆႈၶႃႈ။ လွင်ႈၵူႈၸိူဝ်ႉၵူႈလွင်ႈၼႆႉၼေႃႈ မိူၼ်ၼင်ႇဝႃႈ ပဵၼ်တပ်ႉသိုၵ်းၸုမ်းလဵဝ်ၵူၺ်းၼႆႉၼေႃႈ၊ ပဵၼ်မူႇလဵဝ်ၸုမ်းလဵဝ်ၵၼ်ၼႆႉၼေႃႈ ၵႂႃႇယူႇ ဢမ်ႇဝႃႈမိူင်းၸိုင်ႈတႆးပွတ်းႁွင်ႇ ဢမ်ႇဝႃႈမိူင်းၸိုင်ႈတႆးပွတ်းၸၢၼ်း ဢမ်ႇဝႃႈပွတ်းတူၵ်း ဢမ်ႇဝႃႈပွတ်းဢွၵ်ႇ ဢမ်ႇဝႃႈပွတ်းၵၢင်ၼႆႉၼေႃႈ ၵေႃႈပဵၼ်တပ်ႉသိုၵ်းၸုမ်းလဵဝ်ၵၼ် ၵႂႃႇတင်းသဵင်ႈတင်းမူတ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶိုၵ်ႉၶႅမ်ႉယူႇမိူၼ်ၵၼ်ၶႃႈ။ သင်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသၢမ်မူႇသၢမ်ၸုမ်းၼႆႉၼေႃႈ ဢွၼ်ၵၼ် ၶုၵ်းၶူၼ်ႉဝူၼ်ႉလႆႈ ဝႃႈထိုင်ၶၢဝ်းယၢမ်းယဝ်ႉ တီႈဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ လူဝ်ႇလႆႈမႃးႁူမ်ႈႁွမ်း ႁႂ်ႈပေႃးပဵၼ် မူႇလဵဝ်ၸုမ်းလဵဝ်ၵၼ် လႄႈမီးၸိုဝ်ႈလဵဝ်ၵူၺ်းၼႆႉ မၼ်းၸင်ႇဝႃႈ တပ်ႉသိုၵ်းၸိုင်ႈတႆး ၼႆၵူၺ်းၼႆႉၼေႃႈ။ ဢမ်ႇၸႂ်ႈဝႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ၊ မိူၼ်ၼင်ႇဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပွတ်းၸၢၼ်း တေပဵၼ်တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ၊ ပွတ်းႁွင်ႇသမ်ႉပဵၼ်ဝႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ၊ ယဝ်ႉၵေႃႈ တပ်ႉသိုၵ်းမိူင်းလႃး NDAA ၼႆႉၼေႃႈ၊ မီးဝႆႉယူႇသၢမ်မူႇ ယဝ်ႉၵေႃႈ သၢမ်ၸုမ်းၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ပူၼ်ႉဝႃႈထိုင်ၶၢဝ်းယၢမ်း မူၼ်ႉမႄးယဝ်ႉၼႆႉၼေႃႈ၊ ထိုင်ၶၢဝ်းယၢမ်းမူၼ်ႉမႄး လွင်ႈၽွမ်ႉႁူမ်ႈယဝ်ႉၼႆႉၼေႃႈ၊ ယႃႇပေပႂ်ႉၶိင်ႇပႂ်ႉယၢမ်းယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းတီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ တေမႃးႁူမ်ႈႁွမ်းပဵၼ်မူႇလဵဝ်ၸုမ်းလဵဝ်ၵၼ်ၵႂႃႇလႆႈယဝ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ၶေႃႈၶၢဝ်ႇၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢႆးပိင်ႇၺႃႇ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ၵမ်ႈၼမ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တေႁၼ်ဝႃႈ လွင်ႈႁဵတ်းၵၢၼ် ပဵၼ်လွင်ႈယႂ်ႇၼႆႉၼေႃႈ။ လွင်ႈပၢႆးပိင်ႇၺႃႇၼႆႉၵေႃႈ ဢမ်ႇၸႂ်ႈလွင်ႈယႂ်ႇၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႆႉၼေႃႈ တီႈယူႇၸွမ်း ဝၢၼ်ႈၼွၵ်ႈၼႃးပၢင်ႇၵေႃႈလီ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈပဵၼ်လုၵ်ႈ ၸဝ်ႈသူၼ် ၸဝ်ႈႁႆႈ ၸဝ်ႈၼႃးၼႆႉၼေႃႈ။ ပေႃးယႂ်ႇမႃးၵေႃႈ လူဝ်ႇႁဵတ်းသူၼ်ႁဵတ်းၼႃး ပေႃႈမႄႈၵေႃႈ ႁဵတ်းဢမ်ႇလႆႈယဝ်ႉၼႆႉၼေႃႈ။ ပဵၼ်မႃးၸိူင်ႉၼႆၶႃႈ။ မၢင်ၵေႃႉၵေႃႈ ႁဵၼ်းၵေႃႈ ဢမ်ႇတၼ်းၸူပ်းၼႆႉၼေႃႈ၊ ဢမ်ႇတၼ်းထိုင်တီႈယိူင်းမၢႆလႆႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ တေႁဵတ်းၸိူင်ႉႁိုဝ်ၼႆႉၼေႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇၼႂ်းၶူဝ်းၼႂ်းဝဵင်း ဢမ်ႇဝႃႈယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ ႁႂ်ႈပေႃးလႆႈႁဵၼ်းသုင်သုင်ၼႆႉၼေႃႈ၊ ႁဵၼ်းမိူင်းတႆးသေဢမ်ႇၵႃး ႁႂ်ႈလႆႈၵႂႃႇႁဵၼ်းပႃးထႅင်ႈ မိူင်းၼွၵ်ႈမိူင်းၼႃးၼၼ်ႉၼေႃႈ တေလႆႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီဝူၼ်ႉတႄႉတႄႉၶႃႈ။ ပေႃးၶႃႈလႆႈမႃးတူၺ်း ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႆႉၼေႃႈ ႁဵၼ်းလႆႈ ဢမ်ႇထိုင်ႁွင်ႈ ဢမ်ႇထိုင်မိူင်းၼွၵ်ႈမိူင်းၼႃးလႆႈၼႆႉၼေႃႈ။ ႁဵၼ်းၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၵူၺ်း ထိုင် 10 တၢၼ်းၼႆႉၼေႃႈ၊ ထိုင် 10 တၢၼ်းၼႆႉၵေႃႈ တူၵ်းၵမ်ႈၼမ်ၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တူၵ်းတၢၼ်း 10 ၵၼ်ၼႆႉ ဢမ်ႇၸႂ်ႈဝႃႈဢေႇၶႃႈ၊ ၼမ်တႄႉတႄႉၶႃႈ။ ၵမ်ႈၼမ်ၵေႃႈ တေထိုင်တၢၼ်း 10 ၵူၺ်းၼႆႉၼေႃႈ၊ ဢမ်ႇတၼ်းလႆႈပွႆႉလႆႈႁင်ၼႆႉၼေႃႈ။ ပေႃးၶႃႈ မိူၼ်ၼင်ႇမိူင်းထႆးၼႆႉၵေႃႈ မၼ်းတေဢမ်ႇထိုင်ပရိၼ်ႇၺႃႇၼႆႉၼေႃႈ။ ဢေႃႈၶႃႈ ပဵၼ်မႃးၸိူင်ႉၼႆၶႃႈ ပီႈၼွင်ႉတႆးႁဝ်းၶႃႈ။ လွင်ႈပၢႆးႁူႉပၢႆးႁၼ်လႄႈ ပၢႆးပိင်ႇၺႃႇႁဝ်းၶႃႈ ဢမ်ႇတၼ်းပိူၼ်ႈၼႆႉၼေႃႈ။ ပေႃးၶႃႈမႃးတူၺ်း မိူၼ်ၼင်ႇၼႂ်းမိူင်းၸိုင်ႈထႆးၼႆႉၵေႃႈလီ မိူင်းလႂ်သေဢမ်ႇဝႃႈၼႆႉၼေႃႈ ပိူၼ်ႈတေဢဝ်လွင်ႈပၢႆးပိင်ႇၺႃႇမႃးဢွၼ်တၢင်းၼႆႉၼေႃႈ။ ပိင်ႇၺႃႇၼႆႉ မၼ်းပဵၼ်လွင်ႈယႂ်ႇတႄႉတႄႉၶႃႈ။ ပိင်ႇၺႃႇပေႉႁႅင်းၵိုၼ်းၼႆႉၼေႃႈ။ သင်ဝႃႈႁဝ်းၶႃႈမီးပိင်ႇၺႃႇ ႁဝ်းၶႃႈတေႁဵတ်းသင်ၵေႃႈလႆႈၶႃႈ။ ၵူႈလၢႆးလၢႆး ၵူႈပၢႆးပၢႆးၵေႃႈ တေလႆႈၸႂ်ႉပၢႆးပိင်ႇၺႃႇၶႃႈ။ ၸဝ်ႈပိင်ႇၺႃႇသီႇၶဝ်ၼႆႉၵေႃႈ တေလႆႈဝႃႈ ၵျႃႉၶႅၼ်ႇလူင်ႉလႅၼ်ႇတႄႉတႄႉၼႆႉၼေႃႈ။ သင်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ မီးၸဝ်ႈပၢႆးပိင်ႇၺႃႇၼမ်ၼမ်ၼႆႉၼေႃႈ ႁဝ်းၶႃႈၵေႃႈ တေပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၶႃႈ။ သင်ဝႃႈႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ဢွၼ်ၵၼ်ႁဵၼ်းႁူႉ လွင်ႈပၢႆးပိင်ႇၺႃႇၼမ်ၼမ်ၼႆႉၼေႃႈ။ ႁဝ်းၶႃႈ ႁဵၼ်းႁႂ်ႈမၼ်းဢွင်ႇၸၼ်ႉ 10 ၼႆႉၼေႃႈ၊ ဢွင်ႇၸၼ်ႉ 10 ယဝ်ႉၵေႃႈ ႁႂ်ႈပေႃးလႆႈပွႆႉလႆႈႁင်ၵၼ်ၼႆႉၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ တီႈဢၼ်မီးငိုၼ်းမီးၶမ်း ၸႃႉပဵၼ်လုၵ်ႈသထေးၵူၼ်းမီးၼႆႉၼေႃႈ ဢွၼ်ၵၼ်ၵႂႃႇႁဵၼ်းထႅင်ႈ မိူင်းၼွၵ်ႈမိူင်းၼႃးၶႃႈလႄႈ ႁဝ်းၶႃႈ တေလႆႈတၢင်းႁူႉယႂ်ႇ တၢင်းႁၼ်ၼမ်ၼႆႉၼေႃႈ။ ႁဝ်းၶႃႈ ၵႂႃႇတူၺ်းဝၢၼ်ႈပိူၼ်ႈ မိူင်းပိူၼ်ႈ မိူင်းၼွၵ်ႈမိူင်းၼႃး ပိူၼ်ႈဢုပ်ႉပိူင်ႇဝၢၼ်ႈမိူင်းပိူၼ်ႈၸိူင်ႉႁိုဝ်ၼႆႉၼေႃႈ၊ လွင်ႈၵိၼ်လွင်ႈယူႇ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ပဵၼ်ဝႆႉၸိူင်ႉႁိုဝ် ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈတေလႆႈႁူႉ တေလႆႈႁၼ်ၶႃႈ။ မိူၼ်ၼင်ႇဝႃႈ ႁဝ်းၶႃႈတေလႆႈႁူပွင်ႇတႃလႅင်းမႃးထႅင်ႈ ဢိတ်းၼိုင်ႈၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ဢမ်ႇလႆႈၵႂႃႇတၢင်းလႂ် မႃးတၢင်းလႂ် ယူႇၼႂ်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၵူၺ်းၼႆၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈၵႂႃႇႁွတ်ႈထိုင် မိူင်းၼွၵ်ႈမိူင်းၼႃးၼႆၼေႃႈ ႁဝ်းၶႃႈၵေႃႈ တေဢမ်ႇႁူႉဝႃႈ လွင်ႈယူႇသၢင်ႈၵိၼ်သဝ်းပိူၼ်ႈၼၼ်ႉ ပဵၼ်ဝႆႉၸိူင်ႉႁိုဝ်ၶႃႈ။ လႄႈၵေႃႈ လွင်ႈဢုပ်ႉပိူင်ႇဝၢၼ်ႈမိူင်းၵေႃႈလီၼႆၼေႃႈ လွင်ႈၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ယူႇသၢင်ႈၵိၼ်သဝ်းၸိူင်ႉႁိုဝ်ၼႆၼေႃႈ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈယႂ်ႇတႄႉတႄႉၼႆၼေႃႈ။ မိူၼ်ၼင်ႇၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆးၼႆၼေႃႈ တီႈပိူၼ်ႈပဵၼ်လုၵ်ႈသထေးၵူၼ်းမီး လုၵ်ႈ ၽူႈယႂ်ႇၵူၼ်းလူင် ၸႃႉၵႂႃႇၸိူဝ်းၼႆႉၼႆၼေႃႈ ပိူၼ်ႈၵေႃႈၵႂႃႇႁဵၼ်း မိူင်းၼွၵ်ႈမိူင်းၼႃးၼႆၼေႃႈ ပိူၼ်ႈၵေႃႈလႆႈ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈၼႆၼေႃႈ သေလႄႈမႃး ပူၵ်းပွင်ဝၢၼ်ႈမိူင်းၵႂႃႇၼႆၼေႃႈ မႃးႁဵတ်းသၢင်ႈၵႂႃႇၼႆၼေႃႈ ဝႃႈ တေႁဵတ်းၸိူင်ႉႁိုဝ် ႁႂ်ႈပေႃးမိူၼ်ပိူၼ်ႈၼႆၼေႃႈ တေလႆႈႁဵတ်း ၵႂႃႇၸိူင်ႉႁိုဝ်ၼႆၼေႃႈ ႁႂ်ႈပေႃးၶိုတ်းတၼ်းပိူၼ်ႈၶႃႈ။ ဢေႃႈၶႃႈ တေလႆႈပဵၼ်ၸိူင်ႉၼႆၶႃႈ။ ၵမ်းၼႆႉၶႃႈ မႃးတူၺ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ မိူင်းႁူမ်ႈတုမ်မၼ်း မိူဝ်ႈၼႆႉၼႆၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵမ်ႈၼမ်ၼႆၶႃႈၼေႃႈ ဢမ်ႇလႆႈၵႂႃႇႁဵၼ်းမိူင်းၼွၵ်ႈမိူင်းၼႃး သေဢမ်ႇၵႃး ႁဵၼ်းမိူင်းႁဝ်းၶႃႈၵူၺ်းၵေႃႈ ထိုင်ၸၼ်ႉ 10 ၶႃႈ ပေႃးထိုင်ၸၼ်ႉ 10 ၵေႃႈ ပေႃးယဝ်ႉၼႆၶႃႈၼေႃႈ ၶၢၼ်ႉယဝ်ႉၼႆၶႃႈၼေႃႈ လူင်းမႃး ထႆသူၼ်ထႆၼႃး ႁဵတ်းသူၼ်ႁဵတ်းၼႃး ပၢႆႈပႃး ၶဝ်ႈမႃးထႅင်ႈ ၼႂ်းမိူင်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ပဵၼ်ဝႃႈၸိူင်ႉၼႆၶႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႆၼေႃႈ ၵေႃႈပႃးၶႃႈႁဝ်းၸၢႆးၼုမ်ႇၵေႃႉၼိုင်ႈၼႆၼေႃႈ တီႈဢၼ် ႁဵၼ်းဢမ်ႇလႆႈထိုင်ႁူင်းႁဵၼ်းၸၼ်ႉသုင်ၼႆၼေႃႈ။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင်ၼႆႉ ပီႈၼွင်ႉတႆးႁဝ်းၶႃႈ ၵူၼ်းလုၼ်ႈမႂ်ႇၼႆၼေႃႈ တိုၵ်ႉၵၼ် တိုၵ်ႉၼုမ်ႇတိုၵ်ႉယႂ်ႇ တိုၵ်ႉၶိုၼ်ႈမႃးယူႇယၢမ်းလဵဝ်ၼႆၼေႃႈ ႁႂ်ႈဢွၼ်ၵၼ်ႁဵၼ်းသုင်သုင်ၶႃႈ ႁဵၼ်းႁႂ်ႈၸူပ်းမိူင်းမၢၼ်ႈယဝ်ႉၼႆၼေႃႈ ၵႂႃႇထိုင်ထႅင်ႈမိူင်းၼွၵ်ႈမိူင်းၼႃး ႁႂ်ႈႁဝ်းၶႃႈပေႃးမီးၸဝ်ႈပိင်ႇၺႃႇ တၢင်းႁူႉတၢင်းႁၼ်ၼမ်ၼႆၼေႃႈ ၼမ်ၼမ်ၶႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆႁႂ်ႈပေႃးတေမႃး ၸွႆႈတႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆၼေႃႈ ႁႂ်ႈပေႃးၶိုတ်းတၼ်းပိူၼ်ႈၵႂႃႇၼၼ်ႉၼႆၼေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်ႁင်းၽႂ်ႁင်းမၼ်းယဝ်ႉ ဝၼ်းမိူဝ်ႈၼႆႉၼႆၼေႃႈ ႁဝ်းၶႃႈလူဝ်ႇႁၼ်ပၢႆးပိင်ႇၺႃႇၼႆႉ ပဵၼ်လွင်ႈယႂ်ႇၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၼႆၼေႃႈ ပၢႆးမၢၵ်ႈမီးၼႆႉၵေႃႈ တေလႆႈႁၼ်ဝႃႈ ပဵၼ်လွင်ႈယႂ်ႇတႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈ။ ပေႃးၶႃႈမႃးတူၺ်း မိူၼ်ၼင်ႇ ပီႈၼွင်ႉၶႄႇႁဝ်းၼႆၼေႃႈ ပီႈၼွင်ႉၶႄႇႁဝ်းၼႆႉ လွင်ႈပၢႆးမၢၵ်ႈမီးပိူၼ်ႈၼႆႉ တဵမ်ပၢၵ်ႇပိူဝ်ႇသႅၼ်ႉၶႃႈ ဝၼ်းမိူဝ်ႈၼႆႉၼႆၼေႃႈ ၵွပ်ႈဝႃႈ လွင်ႈၵႃႉၶၢႆပိူၼ်ႈၵေႃႈလီၼႆၼေႃႈ လွင်ႈၵူႈၸိူဝ်ႉၵူႈလွင်ႈၶႃႈ ဢမ်ႇဝႃႈတေပဵၼ် လွင်ႈႁဵတ်းလွင်ႈသၢင်ႈ လွင်ႈၵႃႉလွင်ႈၶၢႆ မီးၵူႈမဵဝ်းၼႆၼေႃႈ လွင်ႈပၢႆးမၢၵ်ႈမီးပိူၼ်ႈတဵမ်ထူၼ်ႈၶႃႈ။ ၵွပ်ႈၼၼ်လႄႈ ၶႄႇၶဝ်ၼႆၼေႃႈ ၵေႃႈတေလႆႈဝႃႈ ၶိုၵ်ႉၶႅမ်ႉတႄႉတႄႉၼႆၼေႃႈ ဝၼ်းမိူဝ်ႈၼႆႉၵေႃႈ ၶႄႇၶဝ်ယူႇဝႆႉထီႉသွင်ၶွင်ၵမ်ႇၽႃႇၼႆၼေႃႈ။ ဢေႃႈၶႃႈ ပီႈၼွင်ႉတႆးႁဝ်းၶႃႈ ႁဝ်းၶႃႈ တေႁဵတ်းၸိူင်ႉႁိုဝ်ၼႆၼေႃႈ ႁႂ်ႈပၢႆးမၢၵ်ႈမီးႁဝ်းၶႃႈ ႁႂ်ႈပေႃးလီမႃးသေၵဝ်ႇၼႆၼေႃႈ လၢႆးႁဵတ်းလၢႆးသၢင်ႈၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆၼေႃႈ ပေႃးၶႃႈတေမႃးထတ်းသၢင်တူၺ်း မိူဝ်ႈၵွၼ်ႇၼႆၼေႃႈ တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးမႃးယဝ်ႉၼႆၼေႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼႆၼေႃႈ ပဵၼ်ၸဝ်ႈႁႆႈၸဝ်ႈသူၼ် လႄႈၵေႃႈၸဝ်ႈၼႃးၼႆၼေႃႈ ႁဝ်းၶႃႈ တႃႇတေပဵၼ်သထေးၵူၼ်းမီး တႃႇတေမၢၵ်ႈမီး တႄႉတႄႉဝႃႈဝႃႈၼၼ်ႉ မၼ်းယၢပ်ႇၶႃႈ။ ၵွပ်ႈၼၼ်ၼႆ မၼ်းတေဢမ်ႇငၢႆႈၶႃႈၼႃႇ။ ပၢႆးမၢၵ်ႈမီးႁဝ်းၶႃႈ တေၶိုတ်းတၼ်းပိူၼ်ႈၼၼ်ႉၼႆၼေႃႈ ၵွပ်ႈဝႃႈ ႁဵတ်းသူၼ်ႁဵတ်းၼႃး လဵင်ႉၵိၼ်ဝူဝ်းၵိၼ်ၵႂၢႆး ၸႃႉၵႂႃႇၸိူဝ်းၼႆႉၼႆၼေႃႈ။ ၼၼ်ႉလႃႈ ပီႈၼွင်ႉတႆးႁဝ်းၶႃႈ တႃႇတေမၢၵ်ႈမီး မိူၼ်ပီႈၼွင်ႉၶႄႇႁဝ်းၼႆၵေႃႈ ဢမ်ႇငၢႆႈၶႃႈ။ ပေႃးၶႃႈမႃးတူၺ်း ပီႈၼွင်ႉၶႄႇႁဝ်းၼႆႉ လၢႆးႁဵတ်းလၢႆးသၢင်ႈ ပီႈၼွင်ႉၶႄႇႁဝ်းၼႆႉ ပိူၼ်ႈၵႃႉၶၢႆဢႃႈ၊ ဢမ်ႇၸႂ်ႈဝႃႈ ႁဵတ်းသူၼ်ႁဵတ်းၼႃး မိူၼ်ပီႈၼွင်ႉတႆးႁဝ်းၶႃႈ လွင်ႈလဵဝ်ၵူၺ်းၼႆႉၼေႃႈ။ ပိူၼ်ႈႁဵတ်းၵူႈလၢႆးလၢႆး ၵူႈပၢႆးပၢႆး ၸဵမ်လွင်ႈၵႃႉၶၢႆ ၵႂႃႇၸိူဝ်းၼႆႉၼႆႉၼေႃႈ။ မႃးတူၺ်းႁႂ်ႈလႆႈ ပီႈၼွင်ႉၶႄႇ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၵေႃႈလီ ယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈယဝ်ႉၼႆႉၼေႃႈ ပိူၼ်ႈလႆႈၵႃႉၶၢႆၵမ်ႈၼမ်ၶႃႈ။ မိူၼ်ၼင်ႇၼႂ်းမိူင်းၸိုင်ႈထႆး ႁဝ်းၶႃႈမႃးတူၺ်း ဢမ်ႇဝႃႈတေပဵၼ်ၸဝ်ႈၶွင်လၢၼ်ႉၶမ်းၵေႃႈလီ ဢမ်ႇဝႃႈတေပဵၼ်ၸဝ်ႈၶွင်လၢၼ်ႉလူတ်ႉၵေႃႈလီၼႆႉၼေႃႈ ၸႃႉၵႂႃႇၸိူဝ်းၼႆႉႁႃႉ ပဵၼ်ပီႈၼွင်ႉၶႄႇႁဝ်းၵမ်ႈၼမ်ႁႃႉ။ ၵွပ်ႈဝႃႈပိူၼ်ႈပဵၼ်ၵူၼ်းၵႃႉၵူၼ်းၶၢႆၼႆႉၼေႃႈ ဢမ်ႇဝႃႈတေပဵၼ်ၸဝ်ႈၶွင်လၢၼ်ႉၶမ်း ဢမ်ႇဝႃႈတေပဵၼ်ၸဝ်ႈၶွင်လၢၼ်ႉလူတ်ႉၼႆႉၼေႃႈ ဢမ်ႇဝႃႈတေပဵၼ်ၸဝ်ႈၶွင်ပေႃႇရိသတ်းၼႆႉၼေႃႈ ဢေႃႈၶႃႈ ပဵၼ်မႃးၸိူင်ႉၼႆႁႃႉ ပီႈၼွင်ႉၶႄႇႁဝ်းၼႆႉၼေႃႈ ပီႈၼွင်ႉၶႄႇၼႆႉ ပိူၼ်ႈၵူဝ်ၽၢၼ်ၼႆႉၼေႃႈ ပိူၼ်ႈဢမ်ႇၵူဝ်တၢႆႁႃႉ ပိူၼ်ႈၵူဝ်ၽၢၼ်ၼႆႉ ၵူဝ်ဢိုပ်းၵူၺ်းၼႆႉၼေႃႈ ၼင်ႇၼႆပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ပဵၼ်သထေးၵူၼ်းမီးၵမ်ႈၼမ်ႁႃႉ ၵူၼ်းၽၢၼ်ၼႆႉၵမ်ႈဢေႇၼႆႉၼေႃႈ ၵေႃႈဢမ်ႇပေႃးၶႂ်ႈႁၼ်ၼႆႉၼေႃႈ တေႁၼ်ပီႈၼွင်ႉၶႄႇပဵၼ်ၵူၼ်းၽၢၼ်ၼႆႉၼေႃႈ ပဵၼ်ၵူၼ်းမီးၵမ်ႈၼမ်ႁႃႉ ၵွပ်ႈဝႃႈပိူၼ်ႈႁတ်းႁၢၼ် ဢမ်ႇၵူဝ်ၽၢၼ် ပိူၼ်ႈၵူဝ်ဢိုပ်းၵူၺ်းၼႆႉၼေႃႈ ဢေႃႈၶႃႈ ပဵၼ်ဝႆႉၸိူင်ႉၼႆႁႃႉ ပေႃးၶႃႈမႃးတူၺ်းပီႈၼွင်ႉတႆးႁဝ်းၶႃႈ သမ်ႉၵူဝ်တၢႆၼႆႉၼေႃႈ ဢၼ်ၼႆႉႁႃႉ ၵူဝ်တၢႆ တႄႇဝႃႈဢိုပ်းၼႆႉဢမ်ႇၵူဝ်ႁႃႉ ဢေႃႈၶႃႈ လၢႆးႁဵတ်းလၢႆးသၢင်ႈႁဝ်းၶႃႈ ပိူင်ႈၵၼ်ဝႆႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မၼ်းဢမ်ႇမိူၼ်ၵၼ်ၼႆႉၼေႃႈ ပီႈၼွင်ႉၶႄႇပိူၼ်ႈဢမ်ႇၵူဝ်တၢႆ တႄႇပိူၼ်ႈၵူဝ်ၽၢၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ သမ်ႉၵူဝ်တၢႆ လွင်ႈၽၢၼ်ၼႆႉဢမ်ႇၵူဝ်ၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈႁဝ်းၶႃႈ လူဝ်ႇမူၼ်ႉမႄးၶိုၼ်းယဝ်ႉၼႆႉၼေႃႈ လွင်ႈလၢႆးႁဵတ်းလၢႆးသၢင်ႈ ပီႈၼွင်ႉတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉႁဝ်းၶႃႈ ႁၼ်ဝႃႈႁဝ်းၶႃႈလူဝ်ႇမူၼ်ႉမႄးယူႇသၢမ်လွင်ႈၼႆႉၼေႃႈ ၼိုင်ႈ လွင်ႈၶွမ်ႉႁူမ်ႈၼႆႉၼေႃႈ သွင် လွင်ႈပၢႆးပိင်ႇၺႃႇႁဝ်းၶႃႈၼႆႉၼေႃႈ သၢမ် လွင်ႈပၢႆးမၢၵ်ႈမီးႁဝ်းၶႃႈၼႆႉၼေႃႈ ဢမ်ႇၶိုတ်းတၼ်းပိူၼ်ႈၼႆႉၼေႃႈ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇမူၼ်ႉမႄး ထိုင်ၶၢဝ်းယၢမ်းမူၼ်ႉမႄးၵႂႃႇယဝ်ႉၼႆႉၼေႃႈ ဢေႃႈၶႃႈ ဢေႃႈၶႃႈ ဢၼ်ၶႃႈၸၢႆးၼုမ်ႇလႆႈမႃးထတ်းသၢင်တူၺ်းၼႆႉၼေႃႈ လွင်ႈၵၢၼ်ဝၢၼ်ႈမိူင်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ သင်ဝႃႈမီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၵႂႃႇၼႆႉၼေႃႈ ၵေႃႈပွႆႇဝၢင်းၶႂၢင်းပၼ်ၼႆႉၼေႃႈ ၶႃႈၸၢႆးၼုမ်ႇသေၵမ်းၼႆႉၼေႃႈ ၶႃႈၸၢႆးၼုမ်ႇမေႃၼႃႇ ၵျႃႉၼႃႇ ၶႅၼ်ႇၼႃႇ ၵေႃႈဢမ်ႇၸႂ်ႈၼႆႉၼေႃႈ ၵေႃႈပဵၼ်လွင်ႈဝႃႇသၼႃႇ ၵေႃႈပႃး လွင်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈပႃးၼႆႉၼေႃႈ ဢေႃႈၶႃႈ ပဵၼ်လွင်ႈ ၶႃႈၸၢႆးၼုမ်ႇၼႆႉၵေႃႈ လႆႈမႃးလၢတ်ႈလွင်ႈ ယၢမ်ႈထူပ်းလႄႈ ယၢမ်ႈႁၼ်မႃးၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁၼ်ထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉမိူၼ်ၼင်ႇ ၶႃႈၸၢႆးၼုမ်ႇလၢတ်ႈယူႇၼႆႉၼေႃႈ သင်ဝႃႈ ၶႃႈၸၢႆးၼုမ်ႇလႆႈလၢတ်ႈၽိတ်းလၢတ်ႈပိူင်ႈၵႂႃႇၼႆႉၵေႃႈ ပွႆႇဝၢင်းၶႂၢင်းပၼ် ၶႃႈၸၢႆးၼုမ်ႇသေၵမ်းၼႆႉၼေႃႈ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ လႆႈယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၼႆႉၼေႃႈ မႂ်ႇသုင်ၶႃႈ။